ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽႅၼ်ႇလိၼ်ဝႆၶႃႈၼႃႇ ဢၼ်တီႈၽႅၼ်ႇလိၼ်ဝႆ ဢၼ်တီႈၽႅၼ်ႇလိၼ်ဝႆ တီႈမၼ်းတလေး ႁိုဝ် တႃႈလိူဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပႃးၸဝ်ႈသၢင်ႇလႄႈ မုၼ်ၸၢင်းတႆးႁဝ်းၶႃႈ တင်းၼမ်တင်းလၢႆ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ ဢၼ်ႁဵတ်းပွႆးယူႇၼႂ်းမိူင်းထႆးၼႆႉၵေႃႈ ပေႃးပိူၼ်ႈတၵ်ႉ ပေႃးပိူၼ်ႈဝႃႈ ၼႃႈယိၵ်ႇၼႃႈငေႃး ပေႃးပိူၼ်ႈဝႃႈ တႆးငိူဝ်ႈ သမ်ႉၽိတ်းၸႂ်၊ ပေႃးပိူၼ်ႈဝႃႈ တႆးပႅတ်ႈလၢႆၵေႃႈ သမ်ႉၽိတ်းၸႂ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈထူပ်းၽေးယူႇၼၼ်ႉ သမ်ႉဝႃႈ ပဵၼ်ၵေႃႉဢၼ်ဢၼ်ၵၼ်ၼေႃႈ ပဵၼ်ၵေႃႉမဵဝ်းမဵဝ်းၵၼ်ၼေႃႈ။ ဢဝ်ၵႂၢမ်းတီႈလႂ်မႃးလၢတ်ႈ ဢဝ်ဢွၵ်းဢေႃတီႈလႂ်မႃးဝူၼ်ႉ ဢဝ်တၢင်းလၢတ်ႈတီႈလႂ် ၼႂ်းႁူဝ်ၸႂ်သူၸဝ်ႈၼၼ်ႉ ဢဝ်သင်ႁဵတ်းၶႃႈတႆး။ တူၺ်းၶႃႈ မိူင်းပိူၼ်ႈ ၵူႈမိူင်းမိူင်း ဢၼ်ၼႂ်းလုမ်ႈၵမ်ႇၽႃႇၼႆႉ ပိူၼ်ႈဢွၼ်ၵၼ်ၸွႆႈၵမ်ႉထႅမ် တႃႇၵူၼ်းထူပ်းၽေးၼႆ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၼႆႉ သမ်ႉဢွၼ်ၵၼ်ၶတ်းၸႂ် တႃႇတေႁဵတ်းပွႆးႁဵတ်းလွင်း ဢဝ်ႁဵတ်းၶီႈၺွင်းၶီႈၺွင်းၵၼ်။ ၼမ်ႉငိူဝ်ႈတႆးၼႆႉ ပႆႇပဵင်းပေႃးၶႃႈႁႃႉၼႆ ၶႃႈႁဝ်းၶႂ်ႈဝႃႈၸိူင်ႉၼႆဢႃႈ မၢင်ၵမ်းၼႆႉၼႃႇ။ ၵူႈမိူင်းမိူင်း ဢၼ်ပဵၼ်လူင်ပွင်ၸိုင်ႈႁိုဝ် ဢမ်ႇၸႂ်ႈလူင်ပွင်ၸိုင်ႈႁိုဝ်ၼႆ ပိူၼ်ႈဢွၼ်ၵၼ်ၶတ်းၸႂ် တႃႇတေၸွႆႈထႅမ်ၵူၼ်းထူပ်းၽေး။ ဢမ်ႇၸွႆႈထႅမ်ၵေႃႈ ႁဝ်းယႃႇပေၵႂႃႇသမ်ႉတိူမ်းပိူၼ်ႈ ၸွင်ႇလႆႈၶႃႈႁႃႉ ပီႈၼွင်ႉၶဝ်ဢႃႈ။ ပေႃးဝႃႈႁဝ်းၵႂႃႇၸွႆႈ ႁဝ်းၸွႆႈထႅမ်ပိူၼ်ႈဢမ်ႇလႆႈ ၵမ်းၼႆႉ ႁဝ်းၵႂႃႇသမ်ႉတိူမ်းပိူၼ်ႈ မဵဝ်းၼၼ်ႉဢိူဝ်ႈ မဵဝ်းၼႆႉဢိူဝ်ႈ ႁဵတ်းၼၼ်ႁဵတ်းၼႆႉ ဢူႈ တိၵ်းတိၵ်းၼႆ ပိူၼ်ႈတေဢၢမ်းၼမ်ႉငိူဝ်ႈတႆးႁဝ်းၶႃႈယဝ်ႉ။ ၸႃႉဢၼ်ပိူၼ်ႈဢမ်ႇႁဵတ်း ၸႃႉဢၼ်ပိူၼ်ႈဢမ်ႇယိူင်ႈသူၼၼ်ႉ သမ်ႉတေလူႉ ၸိုဝ်ႈသဵင်တေလူႉၵွႆၵႂႃႇၸွမ်းၶႃႈယဝ်ႉ။ ဢၼ်ၼႆႉၶႃႈ သူတူၺ်းလူး လူင်ပွင်ၸိုင်ႈမိူင်းထႆး မိူၼ်ၸိူင်ႉၼင်ႇမိူင်းထႆးၼႆႉၵေႃႈ ထူပ်းၽေးယူႇ ပိူၼ်ႈတင်းသူင်ႇ မိူၼ်ၸိူင်ႉသိုၵ်းႁၢၼ် တႁၢၼ်ပိူၼ်ႈ မိူဝ်းၸွႆႈမိူင်းႁူမ်ႈတုမ် ဢၼ်ၵူၼ်းမိူင်းထူပ်းၽေးယူႇၼၼ်ႉ ဢမ်ႇၸႂ်ႈဝႃႈ ၶဝ်သူင်ႇမိူဝ်းပၼ်တႃႇသိုၵ်းမၢၼ်ႈ ဢမ်ႇၸႂ်ႈ၊ ၶဝ်သူင်ႇမိူဝ်းပၼ်တႃႇၵူၼ်းမိူင်း မိူဝ်းၸွႆႈထႅမ်ၵူၼ်းမိူင်း ဢၼ်ထူပ်းၽေးၼၼ်ႉဢေႃႈ။ ၵူၺ်းၵႃႈ သူလုၵ်ႉမိူင်းႁဝ်းၼၼ်ႉမႃးသေ သမ်ႉမႃးဢွၼ်ၵၼ်ႁဵတ်းပွႆးႁဵတ်းလၢမ်းယူႇၼႂ်းမိူင်းထႆးၼႆႉ သုမ်ႇဢၢႆပိူၼ်ႈႁႃႉ။ သူဢဝ်သင်သိတ်ႇလိူတ်ႈ သူၶဝ်ႈၼႃႈသူပွင်ဝႃႈ ပေႃးၵဝ်ၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈၼႃႇ။ ၽိတ်းၸႂ်ၵေႃႈၽိတ်းၸႂ်ၶႃႈ ၶႃႈဢမ်ႇဝႃႈလူး။ လွင်ႈၼႆႉမၼ်းပဵၼ်လွင်ႈတႄႉၶႃႈ။ တႃႁဝ်းၼၼ်ႉမီးသွင်ၶွၼ်ၵေႃႈ တူၺ်းပိူၼ်ႈၽွင်ႈၶႃႈၼႃႇ၊ တူၺ်းပိူၼ်ႈၽွင်ႈၶႃႈ။ ဢၼ်ပိူၼ်ႈတၢႆၼၼ်ႉ မၼ်းပဵၼ်ၽေးသၽႃႇဝ၊ ဢၼ်တီႈသူႁဵတ်းယူႇၼၼ်ႉ မၼ်းဢမ်ႇၸႂ်ႈၽိၼ်ႈထုင်းလႄႈသၽႃႇဝ ဢၼ်ဢမ်ႇၵိုတ်းလိုဝ်ႈလႆႈၶႃႈၼႃႇ၊ ဢၼ်ဢမ်ႇၵိုတ်းလိုဝ်ႈလႆႈ။ သင်ဝႃႈ ဢိူဝ်ႈ မိူဝ်ႈၼႆႉ ပေႃးႁဝ်းဢမ်ႇႁဵတ်းၸွမ်းၶိုတ်းတၼ်းဢဝ် မၼ်းတေတၢႆဢဝ် မၼ်းတေၵႅၼ်ႇၸွၼ်ႈမၼ်းဢဝ် မၼ်းတေဢမ်ႇလႆႈပဵၼ်ၵူၼ်းဢဝ်ၼႆ ၸွင်ႇၵႂႃႇႁဵတ်းၸွင်ႇလႆႈၶႃႈ။ မၢင်လွင်ႈမၢင်မဵဝ်း ၵဝ်ၶႃႈပဵၼ်ၵူၼ်းလၢတ်ႈသိုဝ်ႈဝႃႈသိုဝ်ႈၵၼ်ၼႃႇ၊ ၽႂ်ၵျိူၵ်ႈၵေႃႈၵျိူၵ်ႈ ၵျိူၵ်ႈၶႃႈဢမ်ႇဝႃႈႁင် ၼႂ်းဝၼ်းမိူဝ်ႈၼႆႉ။ ပေႃးလၢတ်ႈၵႂႃႇလၢတ်ႈမႃးသမ်ႉဝႃႈ မႂ်းၸိူင်ႉၼႆ သူၸိူင်ႉၼႆသေ ပိူၼ်ႈၼႃႇ ဝႃႈႁင်းပိူၼ်ႈၵေႃႈ သူၵျႃႉသူၵျၢင်ႉၼႃႇ၊ တႃသူဢမ်ႇမီးမွၼ်းၼႆ ပိူၼ်ႈၸင်ႇဝႃႈဢမ်ႇၸႂ်ႈၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ တူၺ်းၶႃႈလႄႈၼႃႇ၊ တူၺ်းပိူၼ်ႈၽွင်ႈၶႃႈ။ ယႃႇဢဝ်တႃမူၼ်ႇၶဝ်ႈၶူဝ်သူတူၺ်းလၢႆလၢႆၵူၺ်းၶႃႈၼႃႇ။ မၢင်မဵဝ်းမဵဝ်းၼႆႉ မၼ်းလီၸဵၼ်းၸႃးႁႃႉ ဢမ်ႇလီၸဵၼ်းၸႃးၼႆ သူဝူၼ်ႉတူၺ်းလီလီၶႃႈ။ ပိူၼ်ႈထူပ်းၽေး ဢွၼ်ၵၼ်ႁွင်ႉ ဢွၼ်ၵၼ်ႁႆႈ ၵူၼ်းၵူႈၸၢဝ်းၶိူဝ်း ဢၼ်တီႈၵုင်းထဵပ်ႈ တီႈၵုင်းထဵပ်ႈ တိုၵ်ႉယွတ်ႇတိုၵ်ႉၵူၼ်ႇၼၼ်ႉ ပႃးပီႈၼွင်ႉတႆးထႅင်ႈဢေႃႈၼၼ်ႉ။ ၵူၼ်းၸၢဝ်းၶိူဝ်းၼႂ်းမိူင်းပိူၼ်ႈ ပိူၼ်ႈပႆႇဝႃႈ ပဵၼ်သူပဵၼ်ၵူၼ်းၸၢဝ်းၶိူဝ်းတႆးဢိူဝ်ႈ ပဵၼ်ၸၢဝ်းၶိူဝ်းမၢၼ်ႈဢိူဝ်ႈ ပဵၼ်ၸၢဝ်းၶိူဝ်းၼၼ်ႉၼႆ ပေႃးဢၼ်ထူပ်းၽေးယူႇၼၼ်ႉ ပိူၼ်ႈဢွၼ်ၵၼ်ၵႂႃႇၸွႆႈထႅမ်။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈသမ်ႉ ဢွၼ်ၵၼ်ၶတ်းၸႂ်ႁဵတ်းပွႆးႁဵတ်းလၢမ်း တႃႇတေလႆႈၵႃႈလႆႈဝႅၼ် တႃႇတေလႆႈၵျွၵ်ႉ တႃႇတေလႆႈႁႆႈၵွင် ၸႃႉၼႆ ၼင်ၼႃႈဢၼ်ဢၢႆဝႃႈတႄႉ တိုၼ်းမီးဢိတ်းဢဝ်ၶႃႈယဝ်ႉ ၶႃႈဝႃႈတႄႉၼေႃႈ ၼေႃႈ မီးဢိတ်းဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းမိူင်းတႆးၵေႃႉၼိုင်ႈ ႁႂ်ႈၵဝ်ၶႃႈလိုမ်းသႃႇသၼႃႇ ႁႂ်ႈၵဝ်ၶႃႈလိုမ်းၸိူဝ်ႉၸၢတ်ႈ ႁႂ်ႈၵဝ်ၶႃႈလိုမ်းပႅတ်ႈၵႂၢမ်းတႆးၼႆႉ ၵဝ်ၶႃႈဢမ်ႇလိုမ်းလႆႈၶႃႈ။ ၵဝ်ၶႃႈမႃးမိူင်းထႆး တီႈၸႃႉမႃးမိူင်းထႆးၼႆႉ တဵမ်မိူဝ်ႈဢသၢၵ်ႈၵဝ်ၶႃႈ တိုၵ်ႉလႆႈ 16 ပီ 16 ပီယဝ်ႉၵေႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ဢသၢၵ်ႈၵဝ်ၶႃႈ 47 ပီ သူၸဝ်ႈဝူၼ်ႉတူၺ်းလူး လႆႈၵႃႈႁိုဝ်။ ၵႂၢမ်းတႆးၼႆႉ တိုၵ်ႉယူႇၼႂ်းႁူဝ်လႄႈ လၢတ်ႈဢွၵ်ႇတီႈသူပ်းၵဝ်ၶႃႈၼႆႉ ပႃးၵႂၢမ်းတႆးလၢႆလၢႆ ၼႃႇ။ ၵမ်ႈၽွင်ႈၼႆႉ မႃးပႆႇတၼ်းႁိုင်သင် ပေႃးဢဝ်ၵႂၢမ်းပိူၼ်ႈၵႂႃႇၸႂ်ႉ ဢိူဝ်ႈ ၵႂၢမ်းပိူၼ်ႈမႃးလေႃးလႄး ဢဝ်ၵႂၢမ်းပိူၼ်ႈမႃးၽႄဝႃႈ ယႃႇပေၼႅတ်ႈလိုမ်းၸၢတ်ႈႁႅင်းၼႃႇၶႃႈ။ ႁမ်ႉဝႃႈ ဢၼ်ၵႂၢမ်းထုင်ႉၽိင်ႈထုင်းႁဝ်းၼၼ်ႉ ႁမ်ႉဝႃႈ ၵူဝ်မၼ်းႁၢႆဝႃႈ ဢၼ်ပိူၼ်ႈတၢႆ ပိူၼ်ႈႁွင်ႉႁႆႈယူႇၼၼ်ႉ ႁဝ်းသမ်ႉဝႃႈ ဢိူဝ်ႈ ပဵၼ်မၼ်းၵေႃႉလႃႈသုၼ်ႇၵၼ် ဢိူဝ်ႈ ပဵၼ်ၵေႃႉမဵဝ်းမဵဝ်းၵၼ် ဢိူဝ်ႈ ဝႃႈၼၼ်။ ၵူၼ်းဢူၼ်ႈဢိူဝ်ႈဢွၵ်ႇတိုၼ်ႈၸိူဝ်းၼႆႉၵေႃႈ တိုၵ်ႉမီးယူႇၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ။ ၸႃႉၼႆၶႃႈၼႃႇ သင်ဝႃႈၶဝ်ၵႂႃႇထူပ်းၽေးႁိုဝ် သင်ဝႃႈၶဝ်ၵႂႃႇပဵၼ်သင်သေလွင်ႈလွင်ႈၼႆ လၢတ်ႈပၼ်ၶႃႈႁဝ်းၸၢႆးမၼ်းမႃး ၶႃႈႁဝ်းတေပိုတ်ႇၵႂၢမ်းလင်လင်ႁေ ၵႃႈၵႃႈတဵၼ်ႈတဵၼ်ႈဝႅၼ်ဝႅၼ်ပၼ် ႁႂ်ႈၶဝ်ပေႃးလႆႈႁူႉတီႈပွင်ႇမၼ်းလူး မိူဝ်ႈပိူၼ်ႈထူပ်းလႄႈၶဝ်ထူပ်းမၼ်းပဵၼ်ၸိူင်ႉႁိုဝ်ၵၼ်။ ပေႃးတေဝႃႈၼႆ ယႃႇၽိတ်းၸႂ်ၶႃႈၼႃႇ။ ပေႃးၽိတ်းၸႂ်ၵေႃႈ တၵ်ႉမႃးတၢင်းသုၼ်ႇတူဝ်ၶႃႈၸၢႆးဝၼ်းလႆႈၼႃႇ။ ၶႃႈတေႁဵတ်းၼႄလူး ၶႃႈတေတွပ်ႇၼႄလူး။ ၵူၼ်းႁဝ်းၼႆႉ မၼ်းလူဝ်ႇလႆႈတူၺ်းၵၼ်ၽွင်ႈၶႃႈဢေႃႈ။ ယႃႇပေဢဝ်လွင်ႈၼမ်ႉငိူဝ်ႈႁဝ်းမႃးပျႃးၼႄပိူၼ်ႈ။ ၽိင်ႈထုင်းဢၼ်ဢမ်ႇၸႂ်ႈၵိူတ်ႇၵိုၵ်းမႃး ၼမ်ႉလိၼ်ႁိၼ်ၽႃတႆးႁဝ်းၶႃႈၼၼ်ႉ ယႃႇပေဢဝ်မႃးၸႂ်ႉဝႃႈၵူဝ်မၼ်းႁၢႆၼႃႇ။ ယႃႇပေမႃးၸႂ်ႉၵူဝ်ဝႃႈမၼ်းႁၢႆ။ ဢၼ်သူၶဝ်ႈမႃးႁေ သူတမ်ႈပႆႇႁူႉတီႈပွင်ႇမၼ်း ပႆႇႁူႉၵႂၢမ်းပိူၼ်ႈ ဢွၼ်ႇဢီးဢွၼ်ႇသေ ၶိုၼ်းဢဝ်မႃးၽႃၵႂၢမ်းတႆးႁေလၢတ်ႈယူႇၼၼ်ႉၼႃႇ ဢၼ်ၼၼ်ႉၼႃႇ လီဢၢႆပိူၼ်ႈၼႃႇ။ ဢၼ်ၼၼ်ႉၼႆႉ ၵူဝ်ၵႂၢမ်းတႆးႁၢႆလႄႈ သူဢမ်ႇပႆႇပွင်ႇၵႂၢမ်းပိူၼ်ႈတႄႉတႄႉ ပေႃးၵႂႃႇၵႂၢမ်းပိူၼ်ႈမႃးၸႂ်ႉယူႇၼၼ်ႉၼႃႇ ဢၼ်ၼၼ်ႉၶႃႈဢေႃႈ လီဢၢႆ လီႁႂ်ႈမၼ်းႁၢႆ။ ၵဝ်ၶႃႈယုမ်ႇယမ်ႁူဝ်လႆႈႁူဝ်ပၢၵ်ႇတဵမ်ဝႃႈ ပၢင်ပွႆးဢၼ်ပီႈၼွင်ႉတႆးၶဝ်ဢဝ်ႁဵတ်းပဵၼ်ၽိင်ႈထုင်းမႃးၼႆႉ ဢမ်ႇဝႃႈဝၢၼ်ႈသႃႇႁိုဝ် မိူင်းဢမ်ႇလီႁိုဝ်ၵေႃႈ တိုၼ်းမၼ်းတိုၼ်းလိုမ်းလႆႈ။ ၵူၺ်းၵႃႈ ၽႂ်ၶႂ်ႈတၢႆတၢႆ ၽႂ်ၶႂ်ႈႁၢႆႁၢႆ ပေႃးဢမ်ႇပႃးၸိူဝ်ႉၶိူဝ်းၶဝ် ပေႃးဢမ်ႇပႃးပီႈၼွင်ႉၶဝ်ၵေႃႈ ပေႃးၵမ်ႈပႃႈၼမ် ပီႈၼွင်ႉတႆးႁဝ်းၶႃႈ တေဝူၼ်ႉၸိူင်ႉၼႆၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈယွၼ်းသေ ဢၼ်ၸႃႉဢၼ်ႁဵတ်းပွႆးႁဵတ်းလၢမ်းယူႇၼၼ်ႉၶႃႈၼႃႇ။ သူမႃးထွမ်ႇတူၺ်း လွင်ႈၵၢၼ်သိုၵ်းလႄႈၵၢၼ်သိူဝ်ၼႆႉ ၶႃႈႁဝ်းတေၵိုတ်းလိုဝ်ႈဝႆႉ ႁေဝၼ်းၼိုင်ႈၵွၼ်ႇ။ ၶႃႈႁဝ်းတေမႃးယုၵ်ႉယွင်ႈ ဢၼ်ၽူႈၵမ်ႉသွႆႈၵူၼ်းထူပ်းၽေးသင်သင်ၸိူဝ်းၼၼ်ႉၶႃႈၼေႃႈ။ ၵဝ်ၶႃႈတေမႃးယုၵ်ႉယွင်ႈဢဝ်ၵုင်ႇမုၼ်။ ဢမ်ႇဝႃႈသိုၵ်းၸုမ်းလႂ်ၶႃႈၼႃႇ ပေႃးၸွႆႈထႅမ် ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၸုမ်းသိုၵ်းၼႂ်းမိူင်းတႆးႁဝ်းၶႃႈ ၵႂႃႇၸွႆႈၵူၼ်းထူပ်းၽေး ဢၼ်လႆႈထူပ်းၽေးၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉၵေႃႈ သျႄးၼႆၶႃႈၼေႃႈ။ ငဝ်းလႅင်းႁုၼ်ႈမႂ်ႇ ၶၢဝ်ႇၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ဢၼ်တႅမ်ႈတၢင်ႇၼႆႉ တပ်ႉသိုၵ်းဝႃႉမိူင်းလႃး တပ်ႉသိုၵ်းဝႃႉ တပ်ႉသိုၵ်းမိူင်းလႃး တပ်ႉသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇၸွႆႈထႅမ်ၽူႈထူပ်းၽေးၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ မိူင်းႁူမ်ႈတုမ် ဝၼ်းထီႉ 29 3 လိူၼ် ပီ 2025။ ၵဵဝ်ႇလူၺ်ႈလွင်ႈၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် လၢႆတီႈ မိူဝ်ႈၼႂ်းဝၼ်းထီႉ 28 3 လိူၼ် ပီ 2025 ၼၼ်ႉ လႄႈ မီးလွင်ႈလူႉတၢႆ မၢတ်ႇၸဵပ်း လူႉသုမ်းလူင်လၢင် ၼမ်ၼႅၼ်ႈၼၼ်ႉသေ တပ်ႉသိုၵ်းၸၢဝ်းၶိူဝ်းၼႂ်းမိူင်းတႆး မိူၼ်ၼင်ႇ တပ်ႉသိုၵ်းဝႃႉ UWSA၊ တပ်ႉသိုၵ်းမိူင်းလႃး NDAA၊ တပ်ႉသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇၵႂႃႇ ႁင်းၽႂ်မၼ်းဝႃႈ တေၸွႆႈထႅမ်ၵူၼ်းထူပ်းၽေးၶဝ်ၼႆယူႇယဝ်ႉ။ တပ်ႉသိုၵ်းဝႃႉ UWSA ပိုၼ်ၽၢဝ်ႇဝႃႈ တေၸွႆႈထႅမ်ပၼ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ တႃႇသၢင်ႈငိုၼ်း လၢၼ်ႉႁွမ် 2000 လၢၼ်ႉ 2000 လၢၼ်ႉ 2000 လၢၼ်ႉ သႅၼ်ႁွမ် 20000 20000 ၵျၢပ်ႈ မိူင်းၵျႃႇပၢၼ်ႇ ယွၼ်းၼွမ်းၶႃႈ မိူင်းမျၢၼ်ႇမႃႇ မိူင်းမၢၼ်ႈ မိူင်းႁူမ်ႈတုမ်မၢၼ်ႈ ယၢမ်းလဵဝ် တိုၵ်ႉလႆႈၶၢမ်ႇတၢမ်ႇ ပတိၶၢတ်ႈ ၼႂ်းမိူင်း သမ်ႉၶိုၼ်းလႆႈမႃးထူပ်းၽေးသၽႃႇဝ ဢိင်ႇသၼ်ႇ ဢိင်ႇသၼ်ႇထႅင်ႈ ယူႇတီႈ ၵူၼ်းမိူင်းၼႂ်းၼႃႈလိၼ် ၵေႃႈလႆႈသေလၢႆမွင်ၸႂ်ၸွမ်း ၽူႈထူပ်းၽေး ၸွမ်းၼင်ႇပွင်ပဵၼ်လႆႈၼၼ်ႉ တေၶတ်းၸႂ် တေၶတ်းၸႂ်ၸွႆႈထႅမ် ၵူၼ်းထူပ်းၽေး ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇၶဝ်ၵႂႃႇ ၼႆယူႇယဝ်ႉ။ ႁွင်ႈၵၢၼ်ၽၢႆႇပၢႆးယူႇလီ ဝဵင်းလႃႈသဵဝ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၼႃႈလိၼ်ၶိုၵ်ႉတွၼ်းမၢႆ 1 ၼႆၵေႃႈ တႅမ်ႈမွၵ်ႇဝႃႈ ၵူၼ်းပဵၼ် ၸိူဝ်းလႆႈတိူဝ်ႉမၢတ်ႇၸဵပ်း ယွၼ်ႉဢိင်ႇသၼ်ႇၼၼ်ႉ ပေႃးမႃးယူတ်းယႃတီႈႁူင်းယႃလႃႈသဵဝ်ႈ ဢမ်ႇလူဝ်ႇသဵင်ႈငိုၼ်းတွင်းသေ တေယႃပၼ်လၢႆလၢႆ တႃႇတေၵႂႃႇၸွႆႈၼႂ်းပိုၼ်ႉတီႈ ဢိင်ႇသၼ်ႇၽႅၼ်ႇလိၼ်ဝႆၼၼ်ႉၼႆၵေႃႈ လႆႈႁၢင်ႈႁႅၼ်းဝႆႉ ဢဵၼ်ႁႅင်းၵူၼ်း ၽၢႆႇပၢႆးယူႇလီ ၽၢႆႇၸွႆႈပိူင်ၵူၼ်း ဢိၵ်ႇတင်းယႃႈယႃလႄႈ ၵႃးတၢင်ႇၵူၼ်းပဵၼ်ၶဝ် ၼႆယူႇယဝ်ႉ။ တပ်ႉသိုၵ်းမိူင်းလႃး NDAA ESS ၼႆႉၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းထီႉ 29၊ 3 လိူၼ် ပီ 2025 ၼႆႉဝႃႈ ယူႇတီႈပီႈၼွင်ႉၵူႈၸၢဝ်းၶိူဝ်း ၼႂ်းၼႃႈလိၼ်ၶိုၵ်ႉတွၼ်း ဢိူင်ႇၽိသဵတ်ႇမၢႆ 4 ၸႄႈဝဵင်းမၢႆ 4 မိူင်းတႆးပွတ်းဢွၵ်ႇ ၼႆၵေႃႈ ယိၼ်းသေလၢႆမွင်ၸႂ်ၸွမ်းၵူၼ်းမိူင်း ၸိူဝ်းလႆႈၶၢမ်ႇတၢမ်ႇၽႅၼ်ႇလိၼ်ဢိင်ႇသၼ်ႇ တင်းသဵင်ႈ တႃႇတေပူၼ်ႉၶၢမ်ႈၵႂႃႇလႆႈတၢင်းယၢပ်ႇၽိုတ်ႇလူင်ၼႆႉ ပေႃးဝႃႈလႆႈငိၼ်းၶၢဝ်ႇ ၽႅၼ်ႇလိၼ်ဝႆႁိုဝ်ဢိင်ႇသၼ်ႇၵေႃႈ ၼင်ႇႁိုဝ်တေၸွႆႈလႆႈ ၵႃႈၼင်ႇပွင်ပဵၼ်လႆႈၼၼ်ႉ လႆႈႁၢင်ႈႁႅၼ်းၶိုင်ပွင်ငိုၼ်းတွင်း တၢင်းလူႇ ၶိူင်ႈၶူဝ်းၵမ်ႉထႅမ် တႃႇတေသူင်ႇၸူးထိုင်ၵူၼ်းထူပ်းၽေးၶဝ်ႁႂ်ႈထိုင်တီႈ။ သင်ၸိူဝ်ႉဝႃႈ ဢဝ်မဵတ်ႉတႃႇဢီးလူၼိူဝ်ၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ၸွႆႈထႅမ်ၵၼ်ၵႂႃႇၸိုင် တၵ်းတေပူၼ်ႉၶၢမ်ႈလႆႈ လွင်ႈတၢင်းယၢပ်ႇၽိုတ်ႇလူင် ၸိူဝ်းၼႆႉ ၼႆယူႇယဝ်ႉ။ ၼႂ်းမိူင်းလႃးၼႆႉ ပိုတ်ႇဝႆႉဢွင်ႈတီႈႁပ်ႉငိုၼ်းလူႇၶၢမ်ႇလၢႆတီႈ မိူၼ်ၼင်ႇ သိၼ်တူင်ႇၾၢင် ၶူင်ပွႆးမႆႉႁုင်းသၢမ်တူၼ်ႈ ဝၢၼ်ႈသဵဝ်ႈ ၵၢတ်ႇလူင်မိူင်းလႃး ၶူင်ပွႆးၵတ်းယဵၼ် ထႃႇၼတမ်းဝၢင်းၵၢၼ်ၵႃႉၶၢႆ ၼႂ်းဢိူင်ႇမိူင်းၼမ်ႉပၢၼ်း ၼႂ်းဢိူင်ႇမိူင်းၼမ်ႉပၢၼ်းၼႆၵေႃႈ ပိုတ်ႇဝႆႉဢွင်ႈလူႇၶၢမ်ႇ တီႈၵၢတ်ႇၸဵင်းၶၢင် တီႈၵၢတ်ႇၸဵင်းၶၢင် HOTEL ပူဝ်ႇၶူဝ်ဝွၼ်ႇၼမ်ႉပၢၼ်း ပူဝ်ႇၶူဝ်ဝွၼ်ႇၼမ်ႉပၢၼ်း ၵၢတ်ႇမိူင်းသေႃး ၵၢတ်ႇၸဵင်းယႅင်း ၵၢတ်ႇၸဵင်းယႅင်း ဢိူင်ႇမိူင်းသိုဝ်ႇလိုဝ်းၵေႃႈ ႁပ်ႉတီႈၵၢတ်ႇလူင်သိုဝ်ႇလိုဝ်း ၵၢတ်ႇၼွင်ႁူၵ်း ၸိူဝ်းၼႆႉ ၼႆယဝ်ႉ။ ၶၢဝ်ႇၶွင်ႇသီႇ တပ်ႉသိုၵ်း MRTV ဢွၵ်ႇဝႆႉဝႃႈ ဝၼ်းထီႉ 28၊ 3 လိူၼ် 2025 ၼႆႉ မိူင်းႁူမ်ႈတုမ် လႆႈထူပ်းၽေးၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ႁၢဝ်ႈႁႅင်းတီႈသုတ်း ၼႂ်းႁွပ်ႈ 100 ပီ မီးၵူၼ်းလူႉတၢႆ 1000 ပၢႆ မၢတ်ႇၸဵပ်း 2000 ပၢႆ လၢႆ ႁၢႆလၢႆပႃးၵႂႃႇ 30 ပၢႆ ၶေႃႈမုၼ်းပႆႇပဵၼ်ဢၼ်ၸႅတ်ႈ။ ၶေႃႈမုၼ်း လွင်ႈၸႅင်ႈလႅင်း ပႆႇၸႂ်ႈဢၼ်လႆႈႁပ်ႉ ၸႅင်ႈလႅင်းလႄႈ တႅတ်ႈတေႃးလီ ၼႆယဝ်ႉ။ ၽႅၼ်ႇလိၼ်ဝႆ တီႈမႃးၶၢဝ်ႇၼႆၶႃႈၼေႃႈ ပဵၼ်ၸိူင်ႉႁိုဝ်ၶႃႈ။ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈလႆႈႁၼ် လွင်ႈတၢင်းၸိူဝ်းၼႆႉၼႆ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ် ၵူႈၸဝ်ႈၵူႈတူၼ်ၵူႈပႃး ၽူႈဢွၼ်ႁူဝ်တပ်ႉသိုၵ်း ၵူႈမူႇၵူႈၸုမ်းၶႃႈ တီႈဢၼ်ဢမ်ႇလိုမ်းလွင်ႈထူပ်းၽေးလႄႈ တၢင်းယၢပ်ႇၽိုတ်ႇၵူၼ်းမိူင်းႁဝ်းၶႃႈ။ ၵူၺ်းၵႃႈ သင်ဝႃႈႁႂ်ႈလီတီႈသုတ်းၼႆ ယႃႇပေပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ႁိုဝ် ဢၼ်ပဵၼ်ၸၢဝ်းၶိူဝ်း ၵူႈၸၢဝ်းၶိူဝ်းၼၼ်ႉတႄႉ ၶႃႈႁဝ်းႁၼ်ထိုင်ဝႃႈ တေလီၵႂႃႇ ဢၼ်သူၸဝ်ႈမႃးလိူတ်ႇမႆႈ မိူဝ်ႈၽေးသၽႃႇဝ ၸိူင်ႉၼႆတႄႉ တေပဵၼ်ဢၼ်လီသေပိူၼ်ႈမူတ်းမူတ်းၼႆ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းတပ်ႉသိုၵ်းၵူႈတပ်ႉသိုၵ်းၶႃႈ ဢၼ်လႆႈၶတ်းၸႂ် တႃႇတေၸွႆႈထႅမ် ၵူၼ်းထူပ်းၽေး ႁိုဝ် ၵူၼ်းလႆႈၶၢမ်ႇတၢမ်ႇၽေး ဢိင်ႇသၼ်ႇလူင်ၵမ်းၼႆႉၼႆၶႃႈၼေႃႈ။ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ၸွမ်းသူၸဝ်ႈတႄႉတႄႉၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်လွင်ႈဢၼ်ယုၵ်ႉယွင်ႈၵူၺ်းၵွၼ်ႇၶႃႈၼေႃႈ၊ လွင်ႈဢၼ်တေတုမ်ႉတိူဝ်ႉ ၼႂ်းတပ်ႉသိုၵ်း ဢၼ်ၼႆႉ ၶႃႈႁဝ်းတေၵွႆႈမႃးလၢတ်ႈ မိူဝ်ႈၼႂ်းဝၼ်းထီႉ 1 ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပႆႇမႃးထွမ်ႇလႆႈငိၼ်းၵွၼ်ႇ ၵႂႃႇၼႂ်းဝၼ်းထီႉ 1 ၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ လွင်ႈဢၼ်ပဵၼ်တႄႉမီးတႄႉ လီလႆႈယုၵ်ႉယွင်ႈ လႄႈ ၵူၼ်းထူပ်းၽေး ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းၵိုတ်းလိုဝ်ႈ လွင်ႈသဵၼ်ႈၼႄ ၼႂ်းၸုမ်းၶူဝ်းၶဵဝ် ဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းတေၵႂႃႇၵဵပ်းဢဝ်ၶၢဝ်ႇ ၽၢႆႇၼႂ်းၽူႈၶၢၼ် တႅမ်ႈတၢင်ႇၶၢဝ်ႇ ၼႂ်းၸုမ်းၶူဝ်းၶဵဝ် SSPP Info ဢိတ်းၶႃႈၼေႃႈ။ တေမႃးတူၺ်းလွင်ႈၼႆႉ။ ဢေႃႈၶႃႈ ယွၼ်ႉၽႅၼ်ႇလိၼ်ဝႆသေ ယွၼ်ႉၽႅၼ်ႇလိၼ်ဝႆသေ မိူင်းႁူမ်ႈတုမ် လႄႈ မိူင်းႁိမ်းႁွမ်း ၵမ်ႈၽွင်ႈ မီးလွင်ႈတုမ်ႉတိူဝ်ႉၼမ်။ SSPP Info ဝၼ်းထီႉ 28 3 လိူၼ် ပီ 2025 ၼႆၶႃႈၼေႃႈ။ ယွၼ်ႉၽႅၼ်ႇလိၼ်ဝႆႁႅင်း ၼႂ်းမိူင်းႁူမ်ႈတုမ် ပတ်းပိုၼ်ႉ လႄႈ မိူင်းႁိမ်းႁွမ်း ၵမ်ႈၽွင်ႈသေ မီးလွင်ႈတုမ်ႉတိူဝ်ႉ ၶူဝ်းၶွင်ႁိူၼ်းယေး ဝတ်ႉဝႃး ၶူဝ်သဵၼ်ႈတႃႈသၢႆတၢင်း တင်းၼမ်ၼႆယူႇယဝ်ႉ။ မိူဝ်ႈၼႆႉ ၼႂ်းလိူၼ်မၢတ်ႉၶျ် 28 ဝၼ်း ၶၢဝ်းယၢမ်းၵၢင်ဝၼ်း 12 မူင်းပၢႆၼၼ်ႉ ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ပတ်းပိုၼ်ႉ လႄႈ မိူၼ်ၼင်ႇ တၢင်းပွတ်းတွၼ်ႈ ၼေႇပျီႇတေႃႇ တိူင်းၸႄႈၵႅင်း ဢိၵ်ႇပႃး မိူင်းတႆးပွတ်းၸၢၼ်း လၢႆလၢႆၸႄႈဝဵင်းၼႆႉ ထိုင်တီႈႁိူၼ်းတိုၵ်းလူင် ဝတ်ႉၵျွင်း ၶူဝ်သဵၼ်ႈတၢင်းၸိူဝ်းၼႆႉ ပူၼ်ႇပင်းလူႉၵွႆ ၸွမ်းၼမ်ၼႆယူႇယဝ်ႉ။ လိူဝ်သေၼၼ်ႉ မိူၼ်ၼင်ႇ မိူင်းႁိမ်းႁွမ်း ဢၼ်ပဵၼ် မိူင်းၶႄႇ မိူင်းထႆး မိူင်းလၢဝ်း မိူင်းဢိၼ်းတီးယႃး ၸိူဝ်းၼႆႉၵေႃႈ ယွၼ်ႉၽႅၼ်ႇလိၼ်ဝႆႁႅင်း လႄႈ မီးလွင်ႈလူႉသုမ်းၸွမ်းတင်းၼမ်ယူႇ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၽႅၼ်ႇလိၼ်ဝႆၼႆႉသေ ၶေႃႈမုၼ်းႁူဝ်ယွႆႈယႅမ်ႈဢွင်ႈတီႈ လႄႈ လွင်ႈလူႉသုမ်းၼၼ်ႉ သင်ၸိူဝ်ႉၵဵပ်းလႆႈၶေႃႈမုၼ်းလီငၢမ်းယဝ်ႉ တေတၢင်ႇသိုပ်ႇတႅမ်ႈ တေၶိုၼ်းသိုပ်ႇတႅမ်ႈတၢင်ႇ ပိုၼ်ၽၢဝ်ႇၵႂႃႇယူႇၼႆယဝ်ႉ။ SSPP Info ၼႆၶႃႈၼေႃႈ။ ၵူၺ်းၵႃႈ လွင်ႈၸွႆႈထႅမ်ၼၼ်ႉတႄႉ ပႆႇႁၼ်ၼႆၶႃႈၼေႃႈ။ ပႆႇလႆႈႁၼ်ၶႃႈ။ SSPP ၼႂ်းၸုမ်း SSPP ပႆႇလႆႈႁၼ်ၶႃႈၼႃႇ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶၼ်သူပ်းပႆႇၵျၢင်ႉဢေႃႈၶႃႈၼေႃႈ၊ ၶူမ်းသူပ်းၶူမ်းၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ တေယဵၼ်ၵၼ်ဢဝ်ႁေ ဝၼ်းၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ထွမ်ႇတူၺ်းလွင်ႈလီလီလႄႈ လွင်ႈဢၼ်ၵူၼ်းမိူင်းႁဝ်းၶႃႈ လႆႈထူပ်းၽေးယူႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃဢဝ်တၢင်ႇၸိူဝ်းၼႆႉ မၼ်းတဵမ်တဵမ်မိူဝ်ႈပီပူၼ်ႉမႃးၸိူဝ်းၼၼ်ႉၶႃႈၼႃႇ ဢမ်ႇၸႂ်ႈပီၼႆႉၶႃႈ။ မၼ်းပဵၼ်ပုင်ႇဢၼ်ၵဝ်ႇႁႅဝ်ၵေႃႈ ဢဝ်မႃးတၢင်ႇလူင်းမႂ်ႇၸိူဝ်းၼၼ်ႉၵူၺ်းၶႃႈၼႃႇ။ ၼႂ်းၸုမ်းဢၢႆႈလွႆၶေႃၶဝ်တႅမ်ႈတၢင်ႇၼၼ်ႉၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉတႄႉ ၶၢဝ်ႇၵၢၼ်လွင်ႈၵၢၼ်သိုၵ်းၵၢၼ်သိူဝ် တေၵိုတ်းဝႆႉၸူဝ်ႈၵႅပ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလူလႆႈၶတ်းၸႂ်သေ တိုၵ်းသူၼ်းၵႂႃႇ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈထူပ်းၽေးယူႇၼႆႉၼႆ ပီႈၼွင်ႉတႆးႁဝ်းၶႃႈ ယႃႇပေတႃမွတ်ႇၶႃႈၼႃႈ၊ ယႃႇပေလပ်းႁူလပ်းတႃ ႁဵတ်းၵႂႃႇလွင်ႈဢၼ်ပိူၼ်ႈဢမ်ႇၵျိူၵ်ႈၸိူဝ်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းယူႇမိူင်းပိူင် ၵတ်းၵတ်းယဵၼ်ယဵၼ်ၼႆႉ သင်ဝႃႈႁဝ်းၵိုတ်းလိုဝ်ႈလႆႈ လွင်ႈဢၼ်ဢမ်ႇလီႁဵတ်း လွင်ႈဢၼ်ပိူၼ်ႈတူၺ်းႁဝ်းယဝ်ႉ မၼ်းဢမ်ႇႁၢင်ႈလီတႃၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ မၼ်းတေပဵၼ်လွင်ႈဢၼ်ၶႅမ်ႉလႅပ်ႈ ပုၼ်ႈတႃႇတႆးႁဝ်းၶႃႈတႄႉတႄႉၶႃႈၼႃႈ။ ၵူၺ်းၵႃႈ ၵမ်ႈၽွင်ႈ ဢမ်ႇႁူႉတီႈပွင်ႇ မေႃၵႂၢမ်းႁဝ်းၶဝ်ၵေႃႈ သူၺ်ႇတီႈၵေႃႈ သမ်ႉပဵၼ်သူၺ်ႇတီႈတႃမွတ်ႇပႅတ်ႈၶႃႈၼေႃႈ။ သင်ဝႃႈပဵၼ်သူၺ်ႇတီႈတႃလႅင်းတႄႉၵေႃႈ ၶႅၼ်းဢိတ်းၼိုင်ႈ ၽူႈႁွင်ႉၵႂၢမ်းႁဝ်းၶဝ် မၢင်ၸုမ်းၶႃႈၼေႃႈ။ ပေႃးပဵၼ်သူၺ်ႇတီႈတႃလႅင်းၼႆ တေလႆႈႁၼ်လွင်ႈဢၼ်ဝႃႈ လီႁဵတ်းႁႃႉ ဢမ်ႇလီႁွင်ႉႁႃႉ လီၵႃႈႁႃႉ ဢမ်ႇလီၵႃႈႁႃႉၼႆ ဢၼ်ၼၼ်ႉပဵၼ်သူၺ်ႇတီႈတႃလႅင်းၶႃႈ။ ၵူၺ်းၵႃႈ ပီႈၼွင်ႉတႆးၶဝ် ၵမ်ႈပႃႈၼမ် ၼႂ်းဝၼ်းမိူဝ်ႈၼႆႉ ပဵၼ်သူၺ်ႇတီႈတႃမွတ်ႇပႅတ်ႈၶႃႈၼႃႈ။ ဢၼ်ဢမ်ႇလီႁဵတ်းၵေႃႈ သမ်ႉႁဵတ်း၊ ဢၼ်ဢမ်ႇလီႁွင်ႉၵေႃႈ သမ်ႉႁွင်ႉ၊ ဢၼ်ဢမ်ႇလီၵႃႈၵေႃႈ သမ်ႉၵႃႈ။ ၼႂ်းဝၼ်းမိူဝ်ႈၼႆႉ ပွင်ႇဝႃႈ တႆးႁဝ်းၶႃႈၼႆႉ တၢင်းဝူၼ်ႉၼႆႉ မၼ်းတူၵ်းတႅမ်ႇ ၸၼ်ႉတႅမ်ႇသေပိူၼ်ႈမူတ်းမူတ်းၶႃႈၼႃႈ။ တူၺ်းလႃႈ ပေႃးဝႃႈၼႂ်းမိူင်းႁူမ်ႈတုမ်ၼႆႉ ပေႃးဝႃႈပဵၼ်ၵူၼ်းတၢင်ႇၸၢဝ်းၶိူဝ်းပိူၼ်ႈ ဢၼ်ပိူၼ်ႈယူႇၼမ်ၼႆ ပိူၼ်ႈထူပ်းတႄႉ ပိူၼ်ႈလႆႈႁပ်ႉတၢင်းၸွႆႈထႅမ်တဵမ်တီႈၶႃႈ။ တႆးႁဝ်းၶႃႈၼႆႉ မီးၶႃႈ လွင်ႈတၢင်းၸွႆႈထႅမ်ၸိူင်ႉၼၼ်။ ပိူၼ်ႈၸိူင်ႉၼင်ႇ မိူင်းတႆးပွတ်းႁွင်ႇ ပိူၼ်ႈထုၵ်ႇၽဝ်ပႅတ်ႈႁိူၼ်းတႆးဝႃႈ ပိူၼ်ႈၸိူင်ႉၼၼ်ၸိူင်ႉၼႆဝႃႈ ၵူၼ်းၼွၵ်ႈမိူင်းၶဝ် မႃးၸွႆႈထႅမ် ၵူၼ်းဢၢႆႈထူပ်းၽေး ဢၼ်ပိူၼ်ႈၽဝ်ပႅတ်ႈႁိူၼ်းပႅတ်ႈယေးၶဝ်ၼႆႉ ဢမ်ႇမီး။ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းယၢမ်ႈတႆး ဢၼ်ၵႅၵ်ႉၵႅၵ်ႉ ဢၼ်ၼုင်ႈၶူဝ်းမႂ်ႇသႂ်ႇၶူဝ်းလီ ႁႂ်ႈပိူၼ်ႈႁၼ်ဝႃႈ တႆးၼႆႉပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းတုၵ်ႉၶလူင်ၼႆ ဢၼ်ၼၼ်ႉ မၼ်းႁဵတ်းႁႂ်ႈတႆးႁဝ်းၶႃႈၼႆႉ တူၵ်းတႅမ်ႇလႄႈ ၵူၼ်းၼွၵ်ႈမိူင်းၶဝ် ၶႂ်ႈၸွႆႈၵမ်ႉထႅမ်လႄႈ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။